ၸဝ်ႈပၢႆးမွၼ်းႁဝ်းၶဝ် ၸဝ်ႈပၢႆးမွၼ်းတႆးႁဝ်းၶဝ် ၸွႆႈထႅမ်မႃးတီႈပီႈၼွင်ႉၶႃႈ တီႈဝဵင်းၼမ်ႉၶမ်း။ ဢၼ်ၼၼ်ႉၵေႃႈ ပဵၼ်ဢၼ်ႁူမ်ၸူမ်း ယိၼ်းၸူမ်း ဢၼ်ပဵၼ်ၸဝ်ႈပၢႆးမွၼ်းတႆးႁဝ်းၶဝ်တင်းသဵင်ႈၶႃႈၼႃႈ။ ပေႃးယဝ်ႉၼႆၵေႃႈ ပီႈၼွင်ႉၶႃႈ ၸိူဝ်းဢၼ်လႆႈၸွႆႈလႆႈထႅမ် ပီႈၼွင်ႉပၢႆႈၽေးသိုၵ်းတီႈလႂ်သေဢမ်ႇဝႃႈၶႃႈၼႃႈ မိူဝ်ႈလဵဝ်ၼႆႉ ႁဝ်းၶႃႈဢဝ်တူဝ်ႁဝ်းၶႃႈ ၵႂႃႇယူႇတူၺ်းတီႈၼၼ်ႈၼႆႉ ႁဝ်းၶႃႈၵေႃႈတေလႆႈၶၢမ်ႇတူၺ်းဝႃႈ ဢေႃႈ ပိူၼ်ႈၼႆႉ သဵင်မၢၵ်ႇတႅၵ်ႇလင်တၢၼ်ႇၼႆႉ ႁိမ်းႁိူၼ်းႁဝ်း တူၵ်းၼႂ်းဝၢင်းႁိူၼ်းႁဝ်းၼႆႉ တေလႆႈၼီၵူဝ်ၵႃႈႁိုဝ်ၼႆၶႃႈၼႃႈ။ ၼႂ်းႁဝ်းၶႃႈ ဢႃႇယု 100 ပီၶႃႈၼႃႈ တေႁဵတ်းပွႆးပၼ် ပွႆး 100 ပီယဝ်ႉ လႆႈႁဝ်းထူၼ်ႈတဵမ် 100 ပီယဝ်ႉ တေႁဵတ်းပွႆးဢဝ်ၵုင်ႇဢဝ်မုၼ်ပၼ်ၼၢႆးႁဝ်း။ ၵူၺ်းၵႃႈဝႃႈ သမ်ႉမႃးပဵၼ်ပၢင်တိုၵ်းၽွင်းၶၢဝ်းဢွၵ်ႇဝႃႇၼႆၶႃႈၼႃႈ။ ႁဝ်းၶႃႈၵေႃႈ ၶပ်ႉမၢႆၼႆၵေႃႈ လႆႈၶၢႆႉပၢႆႈၵႂႃႇ။ ဢမ်ႇဝႃႈတေႁဵတ်းမိူဝ်ႈလႂ်ၵေႃႈ ႁဝ်းၶႃႈ ၵူၺ်းၵႃႈဝႃႈ ၼၢႆးႁဝ်း လွၵ်းလိူဝ်သေ ဢသၢၵ်ႈထဝ်ႈႁႅင်းလႆႈ 100 ပီယဝ်ႉ သမ်ႉလႆႈပၢႆႈၽေးသိုၵ်း ၼွၼ်းၸွၵ်းယူႇတီႈၼႂ်းလုၵ်းၶႃႈၼႃႈ။ လွင်ႈဢၼ်ၼႆႉ ႁဝ်းၶႃႈပဵၼ်ၸဵပ်းၵႅၼ်ႇထိုင်ဢူၵ်းထိုင်ၸႂ် ၵူၺ်းၵႃႈ ႁဝ်းၶႃႈဢမ်ႇၸၢင်ႈႁဵတ်းႁိုဝ် ယဝ်ႉၵေႃႈ ယူႇတီႈၼႆႈသေ ႁဝ်းၶႃႈဢမ်ႇၸၢင်ႈဢဝ်တူဝ်ႁဝ်းၵႂႃႇၸွႆႈသင်ၶႃႈၼႃႈ။ ၵူၼ်းဢသၢၵ်ႈ 100 ပီ ၵူၼ်းဢသၢၵ်ႈ ၵူၼ်းထဝ်ႈတင်းၼမ်ၶႃႈၼႃႈ ၼႂ်းဝၢၼ်ႈႁဝ်းၼႆႉ လႆႈပၢႆႈယူႇၼႂ်းလုၵ်းၶႃႈၼႃႈ။ ဢေႃႈၶႃႈ လွင်ႈဢၼ်တေၵႂႃႇသိုဝ်ႉၸၢႆႇၵၢတ်ႇၸိူဝ်းၼႆႉ ၼိုင်ႈၶႅၼ်းပဵၼ်ဢၼ်ယၢပ်ႇၶဵၼ်ၵိၼ်းၸႂ်တႄႉတႄႉၶႃႈၼႃႈ။ တီႈဝၢၼ်ႈၼိုင်ႈၼႆႉ တီႈဢၼ်ႁဝ်းၶႃႈတေၶဝ်ႈဝဵင်းၼႆႉ သိုၵ်းၸၢဝ်းၶိူဝ်းၶဝ် ဢၼ်မိူဝ်ႈ ဢၼ်ၶၢဝ်ႇဢၼ်ပူၼ်ႉမႃး ဢၼ်ပျီႇတူႉၸိတ်ႉၶဝ် ဢၼ်သိုၵ်းၶဝ်ယူႇ ဢၼ်ပိူၼ်ႈၵႂႃႇသိမ်းလႆႈၼၼ်ႉ ပေႃးဝႃႈမိူဝ်ႈလဵဝ်ၼႆႉ ပဵၼ်သိုၵ်းၸၢဝ်းၶိူဝ်းပႂ်ႉဝႆႉယဝ်ႉ ပေႃးဝႃႈႁဝ်းၶႃႈတေလုၵ်ႉတီႈၼႂ်းဝၢၼ်ႈသေ ၵႂႃႇၼႂ်းဝဵင်းၼႆႉ သိုၵ်းၼၼ်ႉ ပိူၼ်ႈၸႅတ်ႈၵႅမ်ႈၼႃႇၶႃႈ။ မၼ်းၸၢင်ႈၵႂႃႇလႆႈလွတ်ႈလႅဝ်းမိူၼ်ၵူႈပွၵ်ႈၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈ ပေႃးဝၢႆးမႃး ပၢင်တိုၵ်းၼႆႉ မၼ်းၸၢင်ႈႁိုင်ယၢဝ်းဢႃႈ။ ၵွပ်ႈပိူဝ်ႈမၼ်းပဵၼ်ပၢင်တိုၵ်းၼႂ်းမိူင်းၶႃႈၼႃႈ။ ဢေႃႈၶႃႈ ဝၼ်းၼႆႉ လႆႈၶႂ်ႈမႃးတိုၵ်းသူၼ်းပၼ်ပီႈၼွင်ႉၶဝ် ႁဝ်းၶႃႈ ဢွၼ်ၵၼ်ၸွႆႈထႅမ်ပီႈၼွင်ႉၶႃႈ ၸိူဝ်းပၢႆႈၽေးသိုၵ်း ပွတ်းႁွင်ႇႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်းၼႆၶႃႈၼႃႈ။ တၢင်တူဝ်ၶၢဝ်းၼႆႉၵေႃႈ ပဵၼ်ၵၢၼ်ၸွႆႈထႅမ်လႆႈၼႆၵေႃႈ ႁဝ်းၶႃႈၵေႃႈ လႆႈၸွႆႈထႅမ်ၵႂႃႇ။ ပီႈၼွင်ႉၶဝ်ၼႆႉၵေႃႈ ၸိူဝ်းၶႂ်ႈၸွႆႈထႅမ်ၼႆၵေႃႈ ၵပ်းသိုပ်ႇတီႈၽူႈမီးပုၼ်ႈၽွၼ်းႁဝ်းၶဝ်သေ ၸွႆႈထႅမ်ပၼ်သေၵမ်းၼႆၶႃႈၼႃႈ။ ဢေႃႈၶႃႈ လွင်ႈမိူဝ်ႈလဵဝ်ၼႆႉ ႁဝ်းၶႃႈတေမႃးၸႂ်ယႂ်ႇၽႂ်ၼႆ မၼ်းၸၢင်ႈၸႂ်ယႂ်ႇၶႃႈၼႃႈ။ ႁဝ်းၶႃႈဢမ်ႇၶႂ်ႈဝႃႈသေ ပီႈၼွင်ႉၶဝ်ၸုမ်းလႂ်ၶႃႈၼႃႈ။ ဢၼ်ပဵၼ်ပႃႇတီႇပၢႆးမိူင်းၵေႃႈလီ ဢၼ်ပဵၼ်တပ်ႉသိုၵ်းၵေႃႈလီၶႃႈၼႃႈ။ မိူဝ်ႈလဵဝ်ၼႆႉ တီႈပွတ်းႁွင်ႇႁဝ်းၶႃႈၼႆႉ တပ်ႉသိုၵ်းတႆးႁဝ်းၵေႃႈလီ ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇပႆႇၸၢင်ႈၸႂ်ယႂ်ႇတႄႉတႄႉၼၼ်ႉၶႃႈၼႃႈၼေႃႈ။ ဝူၼ်ႉတူၺ်း ပေႃးဝႃႈႁဝ်းၶႃႈမီးတီႈသွၼ်ႈႁူဝ်ၼႆ မၼ်းတေလီၵႃႈႁိုဝ်။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇမီးတွၼ်ႈတႃႇတေသွၼ်ႈဝႃႈ တီႈၼႆႈတေလွတ်ႈၽေးၼႆ ႁဝ်းၶႃႈဢမ်ႇႁူႉငဝ်းလၢႆးမၼ်းလႆႈၶႃႈၼႃႈ။ ယဝ်ႉၵေႃႈ ဢမ်ႇႁူႉငဝ်းလၢႆးမၼ်းသေ ဢမ်ႇၵႃး လႅင်းၾူၼ်းၵေႃႈဢမ်ႇလႆႈ လႅင်းဢိၼ်ႇထႃႇၼႅတ်ႉၵေႃႈဢမ်ႇလႆႈ ႁိူဝ်းမိၼ်မႃးပွႆႇၵႂႃႇတီႈလႂ်ဝႃႈၼၼ်ၵေႃႈ ၶၢဝ်ႇၼႆႉ ႁဝ်းၶႃႈဢမ်ႇႁူႉလႆႈတွတ်ႈတႅတ်ႈတေႃးၶႃႈၼႃႈ။ ဢၼ်ယိုဝ်းၵၼ်တီႈၼမ်ႉၶမ်းႁဝ်း မိူဝ်ႈဝႃး ဢၼ်ႁၢႆႉႁႅင်းၼႆႉတႄႉ ပဵၼ်တီႈပွၵ်ႉဢွင်ႇမႆႉတႃႇလႄႈ တင်းပွၵ်ႉတႂ်ႈ ပေႃးယဝ်ႉၵေႃႈ တင်းၶူဝ်လူင်ၼမ်ႉမၢဝ်းၸိူဝ်းၼႆႉၶႃႈၼႃႈ။ ယိုဝ်းၵၼ်ႁႅင်း ႁိူၼ်းၵေႃႈလူႉၵွႆ သဵၼ်ႈတၢင်းၵေႃႈလူႉၵွႆ ပေႃးယဝ်ႉၼႆၵေႃႈ ယိုဝ်းၵၼ်ၼႂ်းမိူင်း ႁိမ်းႁိူၼ်းၵေႃႈလူႉၵွႆ ၵူၼ်းၵေႃႈမၢတ်ႇၸဵပ်း တီႈဢၼ်ၼႃႈႁိူၼ်းၸိူဝ်းၼႆႉ မၢၵ်ႇဢၼ်ယႂ်ႇဢၼ်လူင်ၶဝ်ၼႆႉ ၶဝ်ဝႆႉၽၢႆႇၼႃႈႁိူၼ်း ပီႈၼွင်ႉႁဝ်းၶႃႈ တီႈတၢင်းၼမ်ႉၶမ်းၸိူဝ်းၼႆႉၶႃႈၼႃႈ။ ဢႃးလူဝ်း မၼ်းၵေႃႈထူၼ်ႈဢဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ပီႈၼွင်ႉၶဝ် ယွၼ်းမဵတ်ႉတႃႇၶၢမ်ႇထိုင်ပီႈၼွင်ႉၶဝ် ၽူႈပၼ်ႁႅင်းႁဝ်းၶဝ် ပေႃးဝႃႈၶႂ်ႈၸွႆႈထႅမ်ပီႈၼွင်ႉၵူၼ်းပၢႆႈၽေးသိုၵ်းႁဝ်းၶႃႈ တီႈပွတ်းႁွင်ႇ ပေႃးဝႃႈၼႆၸိုင်ၶႃႈၼေႃႈ ၵပ်းသိုပ်ႇတီႈၽူႈမီးပုၼ်ႈၽွၼ်းၶဝ်သေၵေႃႈ ၸွႆႈထႅမ်လႆႈယူႇၶႃႈ။ ပေႃးယဝ်ႉၼႆၵေႃႈ ပီႈၼွင်ႉၶႃႈ ၸိူဝ်းဢၼ်ယူႇတီႈမိူင်းထႆးၼၼ်ႉၼႆၵေႃႈ ၵပ်းသိုပ်ႇတီႈ ၽူႈမီးပုၼ်ႈၽွၼ်းတီႈၼႂ်းမိူင်းထႆးၼႆၵေႃႈ ပိူၼ်ႈ ပီႈၼွင်ႉၶႃႈ ႁပ်ႉဢဝ် လွင်ႈၸွႆႈထႅမ် တွၼ်ႈတႃႇတေမႃးၸွႆႈပၢင်တိုၵ်းပွတ်းႁွင်ႇၼႆၶႃႈၼႃႈ။ ဢမ်ႇဝႃႈၸွႆႈလႆႈၵႃႈၼမ်ႉမီႇၼမ်ႉမၼ်း ႁဝ်းၶႃႈဢမ်ႇလၢတ်ႈဝႃႈ တေမႃးၶေႉၶဵင်ႇလွင်ႈတၢင်းလူႇ လွင်ႈတၢင်းၸွႆႈထႅမ်ၵၼ်ဝႃႈ ၵဝ်လူႇၼႆႉၼၼ်ႉ ၵဝ်လူႇၼႆႉ မၼ်းၸႂ်ႈ မၼ်းၸွႆႈထႅမ်ၼႆႉ ပဵၼ်ၼင်ႇၸဝ်ႈၵဝ်ႇပွင်ပဵၼ်လႆႈၼၼ်ႉၶႃႈၼေႃႈ။ ႁဝ်းၶႃႈ ဝႃႈၸဝ်ႈၵဝ်ႇၸွႆႈထႅမ်ပဵၼ် 10 သႅၼ် 20 သႅၼ် ဝႃႈၸဝ်ႈၵဝ်ႇတေၸွႆႈ 2-3 ႁဵင် ၵူၺ်းၵေႃႈ ႁႂ်ႈမၼ်းပဵၼ်ၵႃႈ လႆႈၸွႆႈထႅမ် မိူဝ်ႈၽွင်းယၢမ်းပီႈၼွင်ႉတႆးႁဝ်းၶႃႈ လႆႈတုၵ်ႉၶ ပၢႆႈၽေးပၢင်တိုၵ်းၼႆႉ ၼႂ်းဝၼ်းမိူဝ်ႈၼႆႉ ႁဝ်းလႆႈမႃးတိုၵ်းသူၼ်းပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၽူႈပၼ်ႁႅင်းႁဝ်းၶဝ်တင်းသဵင်ႈ ၵူႈၵေႃႉၵူႈၵူၼ်း ယဝ်ႉၵေႃႈ ၸွႆႈသျႄးပၼ်ဝီႇတီႇဢူဝ်ႇၼႆႉ ႁဝ်းၵေႃႈသိုပ်ႇပိုၼ်ၽႄႈလွင်ႈလီ လွင်ႈဢၼ်တေမႃးပဵၼ်ၽွၼ်းလီ တွၼ်ႈတႃႇပုၼ်ႈပၢင်ႈပီႈၼွင်ႉၸၢဝ်းၶိူဝ်းတႆးႁဝ်းလႄႈ တင်းပီႈၼွင်ႉၶႃႈ ၸိူဝ်းဢၼ်ယူႇပွတ်းႁွင်ႇ ၸိူဝ်းဢၼ်လႆႈၶၢမ်ႇတၢမ်ႇမၼ်းၼႆႉ ႁႂ်ႈလႆႈႁပ်ႉၽွၼ်းလီ လွင်ႈဢၼ်ႁဝ်းၶႃႈၸွႆႈထႅမ်လႆႈၵႂႃႇသေၵမ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။